ရုပ်ႈတြႃး ဢၼ်ႁွင်ႉဝႃႈ ရူႇပၼႆႉ ရုပ်ႈပတိတိရူႇပၼ်ႇ မၼ်းလူႉလႅဝ် လႅၵ်ႈလၢႆႈ တႅၵ်ႇယၢႆႈ ဢမ်ႇမၼ်ႈ ဢမ်ႇတဵင်ႈ ၵွႆႁၢႆ လႅဝ်သဵင်ႈ ပဵၼ်ပဵၼ်လူႉလူႉ ဢၼ်ဝႃႈၼၼ်ႉ ရုပ်ႈတြႃးႁဝ်း လွင်ႈဝႃႈမၼ်းမၼ်ႈၵိုမ်းၼႆႉ ဢၼ်ၼႆႉ ႁဝ်းပေႃးႁၼ် ဢၼ်ဝႃႈ ၸင်ႇဝႃႈ ဢွၼ်ၵၼ်မႃး ၶတ်းၸႂ်ၵၢၼ်တြႃးဝိပသ်သၼႃႇ။ ၵၢၼ်ဝိပသ်သၼႃႇၼႆႉတႄႉ တႃႇလႆႈႁၼ် သၽေႃးတူဝ်ႁဝ်း မၼ်ႈတဵင်ႈ ၵွႆႁၢႆ လႅဝ်သဵင်ႈၼၼ်ႉၼႃႇ။ ဝိပသ်သၼႃႇၼႆႉ တေၶိုၼ်းမီးလၢတ်ႈထႅင်ႈၼေႃႈ။ ဝိပသ်သၼႃႇၼႆႉ ႁွင်ႉဝႃႈမဵဝ်းလႂ် ႁွင်ႉပဵၼ်ဝိပသ်သၼႃႇၼေႃႈ။ ဝိပသ်သၼႃႇၼႆႉ တူၺ်းတူဝ်ၵေႃႈ တေလႆႈႁၼ် တူဝ်ပဵၼ်တူဝ်လူႉ၊ တူၺ်းဝေႇတၼႃႇၵေႃႈ တေလႆႈႁၼ် ဝေႇတၼႃႇ ပဵၼ်ပဵၼ်လူႉလူႉ၊ တူၺ်းၸႂ်ၵေႃႈ တေလႆႈႁၼ် ၸႂ်ပဵၼ်ပဵၼ်လူႉလူႉ၊ တူၺ်းသၽေႃးတြႃးၵေႃႈ တေလႆႈႁၼ် သၽေႃးတြႃး ပဵၼ်ပဵၼ်လူႉလူႉ။ ဝိပသ်သၼႃႇၼႆႉ တေ ဝိပသ်သၼႃႇၺၢၼ်ႇ ဢၼ်ဝႃႈၼႆႉ တေလႆႈႁၼ် သၽေႃး ပဵၼ်ပဵၼ်လူႉလူႉ။ ပေႃးႁၼ်ႁူႉဢၼ်ၼႆႉၵေႃႈ ႁွင်ႉဝႃႈ ဝိပသ်သၼႃႇၺၢၼ်ႇယဝ်ႉ။ ဢၼ်ဝႃႈၼင်ႈတြႃးႁေ ႁၼ်ၽြႃးမိၼ် ႁၼ်ရႁၼ်းတႃႇမိၼ် ႁၼ်ၽီ ႁၼ်သၢင် ႁၼ်ၼၵႃး ႁၼ်ၽီလူး ၽီၽဵတ်ႇ ႁၼ်ပူႇၽိူၵ်ႇပူႇၶၢဝ် ၵူၼ်းၼုင်ႈၶူဝ်းၽိူၵ်ႇၶူဝ်းၶၢဝ် ၸိူဝ်းၼႆႉ မၼ်းဢမ်ႇၸႂ်ႈတြႃး မၼ်းပဵၼ်ၼမိၵ်ႈၵူၺ်း မၼ်းပဵၼ်ဢၼ်ယႃႉၵဝ်း ထမ်ႇမၼ်ႇတရႄႇဝႃႈ မၼ်းပဵၼ်ဢၼ်ယႃႉၵဝ်းတြႃးၵူၺ်း ယႃႇပေၸႂ်ၸပ်းဢၼ်ၼၼ်ႉ။ ဝိပသ်သၼႃႇတြႃး ဢၼ်ဝႃႈၼႆႉ တေလႆႈႁၼ်သၽေႃးပဵၼ်လူႉယဝ်ႉ။ တူၺ်းတူဝ်ၵေႃႈ ႁၼ်တူဝ်ပဵၼ်လူႉ၊ တူၺ်းၸႂ်ၵေႃႈ ႁၼ်ၸႂ်ပဵၼ်လူႉ၊ တူၺ်းဝေႇတၼႃႇၵေႃႈ ႁၼ်ဝေႇတၼႃႇပဵၼ်လူႉ၊ တူၺ်းထမ်ႇမ တူၺ်းသၽေႃးတြႃးၵေႃႈ ႁႂ်ႈလႆႈႁၼ်သၽေႃးပဵၼ်လူႉၼႆႉ ဢၼ်ၼႆႉ ၸင်ႇလႆႈႁွင်ႉဝႃႈ ဝိပသ်သၼႃႇၺၢၼ်ႇယဝ်ႉ။ ၵွပ်ႈၼႆလႄႈ တႃႇတေႁၼ်ပဵၼ်လူႉ ဢၼ်ဝႃႈၼၼ်ႉ ပဵၼ်လူႉၵေႃႈ မီးသၢမ်မဵဝ်း။ လုၵ်ႉတီႈဢမ်ႇမီးသင်လႄႈ မီးမႃး သေၸိူဝ်ႉသေမဵဝ်း။ သၽေႃးတြႃး ဢမ်ႇမီးသင်လႄႈ မီးမႃး။ မိူဝ်ႈၸဝ်ႉတႄႉ ဢမ်ႇၶူမ်း ၶူမ်းမႃး၊ မိူဝ်ႈၸဝ်ႉတႄႉ ဢမ်ႇလိူတ်ႇ လိူတ်ႇမႃး၊ မိူဝ်ႈၸဝ်ႉတႄႉ ဢမ်ႇၵၢႆႇ ၵၢႆႇမႃး၊ မိူဝ်ႈၸဝ်ႉတႄႉ ဢမ်ႇၸဵပ်း ၸဵပ်းမႃးၼႆ လုၵ်ႉတီႈဢမ်ႇမီးသင်လႄႈ မီးမႃးၼၼ်ႉ ၼႆႉၵေႃႈ ႁွင်ႉဝႃႈ လွင်ႈလႅၵ်ႈလၢႆႈ ပဵၼ်လူႉမဵဝ်းၼိုင်ႈယဝ်ႉ။ ယဝ်ႉ လုၵ်ႉတီႈမီးယူႇလႄႈ သမ်ႉႁၢႆၵႂႃႇ၊ ၶူမ်းယူႇလႄႈ သမ်ႉၶူမ်းယဝ်ႉ၊ ၵၢႆႇယူႇလႄႈ သမ်ႉၵၢႆႇယဝ်ႉ၊ သႅပ်ႇယူႇလႄႈ သမ်ႉသႅပ်ႇယဝ်ႉ၊ ၸဵပ်းယူႇလႄႈ သမ်ႉၸဵပ်းယဝ်ႉၼႆ လုၵ်ႉတီႈမီးယူႇလႄႈ သမ်ႉႁၢႆၵႂႃႇၼၼ်ႉၵေႃႈ ၼႆႉၵေႃႈ ႁွင်ႉသၽေႃးပဵၼ်လူႉမဵဝ်းၼိုင်ႈယဝ်ႉ။ ပဵၼ်လူႉမၢႆသၢမ် လုၵ်ႉတီႈမီးဝႆႉယူႇလႄႈ သမ်ႉၶိုၼ်းပဵၼ်ၵႂႃႇထႅင်ႈတၢင်ႇမဵဝ်း၊ ၶိုၼ်းသိုပ်ႇပဵၼ်ၵႂႃႇထႅင်ႈတၢင်ႇမဵဝ်း။ ၼေႃႈ လုၵ်ႉတီႈၶူမ်း ဢလူဝ်းၶူမ်းယဝ်ႉ ၶိုၼ်းၵႅၼ်ႇလူင်းၵႂႃႇ ၼႆႉၵေႃႈ ပဵၼ်သၽေႃး ပဵၼ်လူႉလႅၵ်ႈလၢႆႈၵႂႃႇယဝ်ႉ။ ဢေႃႈ လုၵ်ႉတီႈၶူမ်းယဝ်ႉ သမ်ႉၵႅၼ်ႇ ၵႅၼ်ႇယဝ်ႉၵေႃႈ သမ်ႉတမ် တမ်ယဝ်ႉ သမ်ႉလိူတ်ႇၼႆ ဢၼ်ၼႆႉ မၼ်းပဵၼ်သၽေႃးလႅၵ်ႈလၢႆႈ။ ပဵၼ်လူႉမႃးၵေႃႈ မၼ်းၵေႃႈပဵၼ်ၸိူင်ႉၼႆယဝ်ႉ။ ပေႃးႁဝ်းၽိုၵ်းတူၺ်း ၽိုၵ်းတူၺ်းမႃး လွင်ႈဝႃႈ တူဝ်ၶၼ်ႇထႃႇႁဝ်းၼေႃႈ ၸိၵ်းႁူဝ်တေႃႇပၢႆတိၼ်ၼႆႉ ၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းပဵၼ်သၽေႃး လူႉလႅဝ် လႅၵ်ႈလၢႆႈ တႅၵ်ႇယၢႆႈ ဢမ်ႇမၼ်ႈ ဢမ်ႇတဵင်ႈ ၵွႆႁၢႆလႅဝ်သဵင်ႈ ပဵၼ်ပဵၼ်လူႉလူႉယူႇၼႆ ႁဝ်းတေလႆႈပႂ်ႉထွမ်ႇတူၺ်း။ မိူဝ်ႈၸဝ်ႉတႄႉ ႁဝ်းတေႁၼ် ပဵၼ်လူႉဢၼ်ၵႅမ်ႈမၼ်း ဢၼ်ၵႅမ်ႈမၼ်း သႂ်ႇၵႂႃႇသႂ်ႇမႃး ပေႃးႁဝ်းတူၺ်းမႃး တူၺ်းမႃး ႁဝ်းတေႁၼ်မႃး ယွႆႈယွႆႈယႅမ်ႉယႅမ်ႉမႃး ၺၢၼ်ႇႁဝ်းၽၢႆမႃး ႁဝ်းတေႁၼ် သပ်းသပ်းသေသေမႃး တိၵ်းတိၵ်း တေႁၼ်မႃး ၽွင်ႈၽွင်ႈၽႅင်ၽႅင် သၢၼ်ႇလူင်ၸွတ်ႇၵႂႃႇ တင်းတူဝ်တင်းၶိင်း ၸိၵ်းႁူဝ်တေႃႇပၢႆတိၼ် မီးတၢၼ်ႇပၢႆၶဵမ်မိူၼ်ၵၼ်ၵေႃႈ သၢၼ်ႇၽူင်ႉႁၢႆႁၢႆ တႅၵ်ႇထူပ်းထူပ်းထႅပ်းထႅပ်း သၢၼ်ႇၽိၼ်းသၢၼ်ႇၽွၼ်း ဢဝ် ၺၢၼ်ႇႁဝ်းမၼ်းတေ ႁၼ်မႃးထိုင်တၢၼ်ႇၼၼ်ႉၼေႃႈ။ တူၺ်းဢၼ်သၢၼ်ႇၽိၼ်းသၢၼ်ႇၽွၼ်းၼေႃႈ ၸိၵ်းႁူဝ်တေႃႇပၢႆတိၼ် တၢၼ်ႇပိူၼ်ႈဢဝ် ၽွင်ၵႅပ်ႇၽွင်ႁမ်းၽုၵ်ႇသႂ်ႇႁဝ်းၼႃႇ ပိူၼ်ႈတၢၼ်ႇဢဝ်ၵိူဝ်ပႅတ်ႈသႂ်ႇၼႂ်းၾႆးၼႃႇ တႅၵ်ႇၽႅပ်ႉၽႅပ်ႉၽႅပ်ႉၼႆ တင်းတူဝ်တင်းၶိင်း ဢၼ်ၼၼ်ႉၼႃႇ ပိူၼ်ႈႁွင်ႉသၽေႃးပဵၼ်လူႉၼႃႇ။ တူဝ်ပဵၼ်တူဝ်လူႉ ၸႂ်ပဵၼ်ၸႂ်လူႉ ဝေႇတၼႃႇပဵၼ်ဝေႇတၼႃႇလူႉ သၽေႃးတြႃးပဵၼ်သၽေႃးတြႃးလူႉ ၼႆဝႃႈၼၼ်ၼေႃႈ။ တူၺ်းတူဝ် ႁႂ်ႈႁၼ်တူဝ်ပဵၼ်လူႉ ၵႃႇယႃႇၼုပသ်သၼႃႇသတိပထၢၼ်ႇၼၼ်ႉၼေႃႈ။ ၼေႃႈ ၵႃႇယႃႇၼုပသ်သၼႃႇသတိပထၢၼ်ႇၵေႃႈ ဢမ်ႇၸႂ်ႈဝႃႈ တူၺ်းတူဝ်ႁဝ်းလၢႆလၢႆၵူၺ်း၊ တူဝ်ၼႆႉၵေႃႈ ႁႂ်ႈႁၼ်ပဵၼ်ပဵၼ်လူႉလူႉမၼ်းၵႂႃႇ။ တူၺ်းဝေႇတၼႃႇၼႆႉၵေႃႈ ပဵၼ်ဝေႇတၼႃႇၼုပသ်သၼႃႇသတိပထၢၼ်ႇၼႃႇ။ ဝေႇတၼႃႇၵေႃႈ ႁႂ်ႈႁၼ်ဝေႇတၼႃႇလူႉလႅဝ်လႅၵ်ႈလၢႆႈ ပဵၼ်ပဵၼ်လူႉလူႉ။ တူၺ်းၸႂ်ၼႆႉၵေႃႈ ၸႂ်ႁဝ်းၵေႃႈ ၼိုင်ႈၵမ်းပဵၼ်ၼိုင်ႈမဵဝ်းၼႃႇ၊ ၵမ်းမႃးဢွၵ်ႇမႃး ၸႂ်တေႃးသၶိုၼ်းႁၢႆၵႂႃႇ၊ ဢွၵ်ႇမႃး ၸႂ်လေႃးၽၶိုၼ်းႁၢႆၵႂႃႇ၊ ၵမ်းမႃးဢွၵ်ႇမႃး ၸႂ်ႁူႉၶူမ်းႁၢႆၵႂႃႇ၊ ဢွၵ်ႇမႃး ၸႂ်ႁူႉၵႅၼ်ႇႁၢႆၵႂႃႇ၊ ဢွၵ်ႇမႃး ၸႂ်ႁူႉပဵၼ်လူႉႁၢႆၵႂႃႇ။ ၸႂ်တၢင်းၼႃႈၼၼ်ႉ ပဵၼ်ပဵၼ်လူႉလူႉ၊ ၸႂ်ႁူႉၽၢႆႇလင်ၼႆႉ ပဵၼ်ၺၢၼ်ႇဢဝ်ၼၼ်ႉၼၼ်ႉ။ တူဝ်ၵေႃႈပဵၼ်တူဝ်လူႉ ၸႂ်ၵေႃႈပဵၼ်ၸႂ်လူႉဢႃႉ။ သၽေႃးတြႃး ထမ်ႇမႃႇၼုပသ်သၼႃႇ ပေႃႇမႃးသၽေႃးမဵဝ်းလႂ်ၵေႃႈယဝ်ႉ ဢေႃႈ မဵဝ်းမၼ်းၵိုမ်းႁေမဵဝ်းၼေႃႈ ပဵၼ်သၽေႃးတြႃးၵူၺ်း။ မၼ်းၸိုဝ်ႈၶွင်ၵဝ် မၼ်းၸိုဝ်ႈတူဝ်ၵဝ် မၼ်းၸိုဝ်ႈၶွင်ၵဝ် တူဝ်ၵဝ်ပႅင်ႇသႅင်ႇမၼ်းဝႆႉ ဢမ်ႇၸႂ်ႈ။ မၼ်းပဵၼ်ႁူဝ်ႁင်းမၼ်း လူႉႁင်းမၼ်းၵူၺ်း။ ႁဵတ်းၼႆလႄႈ တူဝ်ၶၼ်ႇထႃႇႁဝ်း ဝၼ်းၼိုင်ႈယဝ်ႉဝၼ်းၼိုင်ႈ ပူၼ်ႉၵႂႃႇ တူဝ်ၶၼ်ႇထႃႇၵႂႃႇၸူးတၢင်းထဝ်ႈ တၢင်းၸဵပ်း တၢင်းတၢႆၼၼ်ႉၼၼ်ႉ ၵွပ်ႈပိူဝ်ႈမၼ်းပဵၼ်လူႉၸိူင်ႉၼႆ ၼႂ်းမၼ်းၼေႃႈ ၽိုၼ်ႉဢုင်းတုင်းၵိၼ် ၶိၼ်တွင်းထွင်သူၼ်း လူၼ်ႉႁူႉၼၼ်ႉၼၼ်ႉ မၼ်းပဵၼ်သၽေႃး ၼႂ်းတူဝ်ႁဝ်း လူႉလႅဝ်လႅၵ်ႈလၢႆႈ ႁဝ်းလၢတ်ႈၵႂၢမ်းဝႃႈၸိူင်ႉၼႆၵေႃႈ မၼ်းၵေႃႈလူႉလႅဝ်လႅၵ်ႈလၢႆႈ လၢႆႈတိၵ်းတိၵ်း ႁဝ်းဢမ်ႇပႆႇမီးၺၢၼ်ႇႁူႉမၼ်းၼႃႇ။ ပေႃးဢမ်ႇပႆႇမီးၺၢၼ်ႇႁူႉမၼ်း လွင်ႈဝႃႈတူဝ်ႁဝ်းၼႆႉၵေႃႈ ႁဝ်းဢမ်ႇႁူႉဝႃႈမၼ်းလူႉလႅဝ်။ ပေႃးပိူၼ်ႈဝႃႈ ဝႃႈတီႈႁဝ်း မႂ်းဢမ်ႇမေႃႁူႉ မႂ်းပေႃးဢမ်ႇႁူႉတူဝ်မႂ်း ပေႃးပိူၼ်ႈဝႃႈ ဝႃႈတီႈႁဝ်းၸိူင်ႉၼႆ ႁဝ်းသမ်ႉၽိတ်းၸႂ်တႄႉ တီႈတႄႉမၼ်း ႁဝ်းဢမ်ႇႁူႉတူဝ်ႁဝ်း။ ဝႃႈႁူႉတူဝ်ႁဝ်း ၸဵမ်မိူဝ်ႈလႂ်လႂ်ၵေႃႈ ႁဝ်းဢမ်ႇမႃးၵူဝ်ၵဝ်ႇၼႂ်းသမ်ႇသရႃႇၼႆႉယဝ်ႉၼေႃႈ။ ၵွပ်ႈပိူဝ်ႈႁဝ်းဢမ်ႇႁူႉတူဝ်ႁဝ်းဢႃႈ၊ တူဝ်ႁဝ်းၼႆႉ မၼ်းပဵၼ်တူဝ်ပဵၼ်တူဝ်လူႉ မႂ်းဢမ်ႇႁူႉၸႂ်မႂ်းၼႆၵေႃႈ မႅၼ်ႈၼေႃႈ။ ၵေႃႈလွင်ႈဝႃႈ ၸႂ်ႁဝ်းပဵၼ်ပဵၼ်လူႉလူႉၵေႃႈ ႁဝ်းဢမ်ႇႁူႉမႃး ႁဝ်းၵေႃႈဝၢႆႇသမ်ႇသရႃႇ တေႃႇထိုင်ဝၼ်းမိူဝ်ႈၼႆႉၼႃႇ။ ၵမ်းၼႆႉတႄႉ ပေႃးႁဝ်းႁူႉတူဝ်ႁဝ်း ႁူႉၸႂ်ႁဝ်းၼေႃႈ ႁူႉၸဵပ်းႁဝ်း ႁူႉသၽေႃးတြႃးဢွၼ်ႇႁဝ်းၼေႃႈ သတိပထၢၼ်ႇသီႇပႃး လူဝ်ႇလႆႈႁူႉထိုင်ပဵၼ်လူႉ။ ပေႃးဝႃႈႁူႉသၽေႃးပဵၼ်လူႉၼႆၵေႃႈ ႁဝ်းတေႁၼ်မႃးၼမ်မႃးၼမ်မႃး ပဵၼ်လူႉႁဝ်းၼႆႉ မိူဝ်ႈႁဝ်းဢမ်ႇပႆႇႁၼ်တႄႉ ႁဝ်းၶႂ်ႈႁၼ် ဢလူဝ်း မွင်းဢႃႈ မွင်း ၶႂ်ႈႁၼ် ၶႂ်ႈႁၼ်ဢႃႈ ပေႃးႁၼ်ၼမ်မႃး တူၺ်းၵႂႃႇတူၺ်းမႃး မိူဝ်ႈလႂ်မိူဝ်ႈလႂ်ၵေႃႈ ဢလူဝ်း ၵိုၵ်းၵိုၵ်းႁိုၼ်ႁိုၼ် လူႉလႅဝ်ဢႃႈ ႁင်းၶဝ်တင်းၶဝ် ပေႃးဢမ်ႇၵိုတ်းလိုဝ်ႈၼႆ ပေႃးႁၼ်ၼမ်မႃးၵေႃႈ မၼ်းတေမေႃဢိမ်ႇဢိူဝ်ႇမႃး ၺၢၼ်ႇႁဝ်းမၼ်းတေပဵၼ်မႃးႁင်းၵူၺ်းဢႃႈ။ ႁဝ်းၵေႃႈယွၼ်းသူးဢမ်ႇလႆႈ ႁဝ်းလူဝ်ႇၽိုၵ်းတူၺ်းတိၵ်းတိၵ်း မိူၼ်ၸိူင်ႉႁဝ်းၵိၼ်တၢင်းၵိၼ်ၼၼ်ႉၼႃႇ ႁဝ်းၵိၼ်ၼိူဝ်ႉမူဢုပ်ႉၼႆၵေႃႈ ဢုပ်ႉၵူႈဝၼ်း ၵူႈဝၼ်း ၵူႈဝၼ်း ၵူႈဝၼ်းၵေႃႈ ဢိမ်ႇမႃး ႁၼ်ဝၢၼ် ပေႃးၶႂ်ႈမိူဝ်ႈၵေႃႈ မိူၼ်ၼၼ် ပဵၼ်လူႉၵေႃႈ မိူဝ်ႈပႆႇႁၼ်ၵေႃႈ ၶႂ်ႈႁၼ် မႃးၶႂ်ႈႁၼ် ပေႃးႁၼ်ၼမ်မႃးၵေႃႈ မၼ်းၵေႃႈ မိူၼ်ၸိူင်ႉႁဝ်းၵိၼ်ၼိူဝ်ႉမူၵူႈတႃႇ မၼ်းၵေႃႈဢိမ်ႇမႃး ဢိမ်ႇဢိူဝ်ႇမိူဝ်ႇၸၢၼ်ႈမႃးၵေႃႈ ပဵၼ်ၼၼ်ၼေႃႈ။ ဝိပိင်ႇၵ မၼ်းၵေႃႈပဵၼ်ၼၼ်မႃး ပိင်ႇၵၺၢၼ်ႇၼႃႇ မၼ်းလႆႈႁူႉမႃး ဢႃႇတိၼဝၺၢၼ်ႇ မၼ်းလႆႈၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈပဵၼ်လူႉမႃး ဢၼ်ၼၼ်ႉလႄႈ ၺၢၼ်ႇတြႃးတေဢွၼ်ပဵၼ် ပိူင်လူင်မၼ်းၼႆႉ ႁဝ်းလူဝ်ႇတူၺ်းၸွမ်းတိၵ်းတိၵ်း ၽိုၵ်းၽႄၸွမ်းတိၵ်းတိၵ်း ပဵၼ်လူႉၼႆႉ တူၺ်းႁႂ်ႈပေႃးႁၼ် တူၺ်းႁႂ်ႈပေႃးၸိုတ်ႇၸၢၼ်ႈၼႃႇ မၼ်းတေၸၢၼ်ႈမႃးႁင်းၵူၺ်းမၼ်းၼႃႇ တူၺ်းတေႃႇပေႃးသုတ်း ပေႃးတူၺ်းၵႂႃႇတေႃႇပေႃးသုတ်းၼႆတႄႉၵေႃႈ မၼ်းထိုင်တီႈယွတ်ႈႁွတ်ႈတီႈပၢႆမၼ်းယဝ်ႉ။ ၵွပ်ႈပိူဝ်ႈၸိူင်ႉၼႆ ယေႃးၵီႇႁဝ်းၶဝ် ယႃႇပေဝႆႉၸႂ်လဵၵ်ႉ ဝႆႉတူဝ်ၼိမ်ၸႂ်ၼိမ် ၶၢဝ်းယၢမ်းမီးၵႃႈၶၼ် ယႃႇပၼ်မၼ်းသုမ်းၵႂႃႇၼႆၼၼ်ႉ ၶတ်းၸႂ်ၵၼ်တြႃး ၵူႈၸဝ်ႈၵူႈပႃး ႁႂ်ႈလႆႈၸဵဝ်းထူပ်းၺႃး တြႃးထူး တြႃးမျၢတ်ႈ တြႃးၸႅတ်ႈ တြႃးမၢၼ်ႇၵၼ် ၶၼ်ၶၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။